မႂ်ႇသုင်ၶႃႈ ႁတ်းႁဵတ်း GI ၶႃႈၼေႃႈ။ ၵႃႈၶၼ်ၵေႃႈ ထုၵ်ႇထုၵ်ႇၶႃႈ။ ယဝ်ႉၵေႃႈ တၢင်းၶႃႈၼႆႉ ပေႃးဝႃႈ ပိူင်တႅၵ်ႈမီး 10 ၵေႃႉၶိုၼ်ႈၵေႃႈ ဝႆးၼႃႇၶႃႈၼႃႇ။ ဢမ်ႇတၢပ်ႈလူဝ်ႇ ၼမ်ၼိုင်ႈ ၼမ်ၼိုင်ႈ ဝႆးလႆႈၶႃႈ ဢမ်ႇဝႃႈ 10 ၵေႃႉၶိုၼ်ႈၵေႃႈ ၶႃႈဝႆးဢဝ်ၶႃႈ။ ယၢမ်းမိူဝ်ႈၶႃႈတၼ်းၸွင်ႇၶိဝ်းလႆႈၼႆႉ သၢမ်သီႇၵေႃႉၵေႃႈ ၶႃႈဝႆးဢဝ်ၶႃႈၼႃႇ။ ဢမ်ႇၸႂ်ႈဝႃႈ ၼိုင်ႈၼမ်ၼိုင်ႈဝႆးၶႃႈၼႃႇ။ ဢမ်ႇပၼ်တူၵ်းလူၼ်ႇၶႃႈ တၢင်းၶႃႈၼႆႉ ၼႆၶႃႈ။ ၼမ်ၵေႃႈဝႆး ဢေႇၵေႃႈဝႆး မႃးၵေႃႉလဵဝ်ၵေႃႈဝႆးၶႃႈ။ ၶႃႈမီးၵႂႃႇဝၼ်းထီႉ 27 ၼေႃႈ။ ယဝ်ႉၵေႃႈ တေၶိုၼ်းယွၼ်းၶိဝ်းထႅင်ႈ။ ပေႃးပူၼ်ႉသေ 27 ၼႆႉ လႅပ်ႈတေပဵၼ်လိူၼ်ၼႃႈ လိူၼ်ၼႃႈ လိူၼ်ၼႆႉ ယွၼ်ႉပိူဝ်ႈဝႃႈ မၼ်းမူတ်း 28 ၸႃႉ။ ပေႃးမူတ်း 28 ၼႆႉ ၶႃႈမီးဝၼ်းထီႉ 27။ ပေႃးၼႂ်း 28 ၼၼ်ႉတႄႉ ၶႃႈတေဢမ်ႇလႆႈ။ ပေႃးဝႃႈ လိူၼ်ထီႉ 3 မႃးၼႆႉ တေၶိုၼ်းသိုပ်ႇယွၼ်းတူၺ်းထႅင်ႈ ဢမ်ႇပၼ်ပူၼ်ႉၼႂ်းဝၼ်းထီႉ 10 ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ၶႂ်ႈယိုၼ်ႈဝၢတ်ႇဝႆႉၼႃႇ ၼႆၶႃႈၼႃႇ။ ႁဝ်းတေလႆႈၸၢႆႇငိုၼ်းမႃးပၼ်ႁဝ်းႁေ ႁဝ်းၶႃႈတေၵႂႃႇၸွင်ႇ သႅဝ်ႇဝႅၼ်ႇ ၶႃႈၼေႃႈ။ ပေႃးၵႂႃႇၸၢႆႇ သႅဝ်ႇဝႅၼ်ႇ ယဝ်ႉၼႆ ယဝ်ႉၵေႃႈ ႁဝ်းၶႃႈတေၼတ်ႉဝၼ်းမၼ်းၼေႃႈ။ ပေႃးၼတ်ႉဝၼ်းၵႂႃႇၼႆၵေႃႈ ယဝ်ႉၵေႃႈ တေႁွင်ႉမႃးထၢႆႇ မႃးၼႃႇ။ မႂ်ႇသုင်ၶႃႈ ပီႈၼွင်ႉဢူၺ်းၵေႃႉၶဝ်ၶႃႈ ၼႅတ်ႈဢွၼ်ၵၼ်ယိုၼ်ႈမႃးၶႃႈၼႃႇ။ ဢၼ်ၼႆႉတေပဵၼ် တေႁဵတ်း CI ဝၼ်းထီႉ 26 ၵပ်းဝၼ်းထီႉ 27 ၶႃႈၼေႃႈ ပီႈၼွင်ႉဢူၺ်းၵေႃႉၶဝ်။ ယိၼ်းလီယိၼ်းၸူမ်း ပီႈၼွင်ႉဢူၺ်းၵေႃႉၶဝ် တီႈၶဝ်ႈမႃးပၼ်ႁႅင်းတင်းၼမ်ၶႃႈ။ တၢင်းသူၼႆႉ ပေႃးႁဵတ်းၼမ်ၸင်ႇဝႆး။ ႁဵတ်းၼမ်ၵေႃႈဝႆး ပေႃး 10 ႁဵတ်းဢေႇၵေႃႈဝႆး ၼိုင်ႈၵေႃႉၵေႃႈဝႆး သွင်ၵေႃႉၵေႃႈဝႆး သၢမ်ၵေႃႉၵေႃႈဝႆး။ ၸဝ်ႈၼႃႈတီႈတၢင်းၼႂ်းၵေႃႈဢမ်ႇၸႂ်ႈ ၵူၼ်းထမ်ႇမတႃႇ ထမ်ႇမတႃႇ ႁဵတ်းၸွမ်းၵၼ် လႆႈၵွမ်ႈၵၼ် မူတ်းမူတ်းၶႃႈ။ လုၵ်ႈၶႃႉသူ ၸွင်ႇမီးဢၼ်လီ ဢၼ်လီ။ လုၵ်ႈၶႃႉႁဝ်းၵေႃႈဢမ်ႇမီး ဢၼ်လီၵေႃႈဢမ်ႇမီး ပဵၼ်ဢၼ်လီလီ လၢႆလၢႆ လုၵ်ႈၶႃႉႁဝ်းၵေႃႈ မိူၼ်ၸႂ်ႁဝ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶႃႈ မႂ်ႇသုင်ၶႃႈ။ လုၵ်ႈၶႃႉႁဝ်းတႄႉ လီလၢႆလၢႆၶႃႈ။ ယွၼ်ႉပိူဝ်ႈပဵၼ် ပီႈၼွင်ႉၶဝ် ယိပ်းငိုၼ်းႁႂ်ႈမႃးၸၢႆႇႁဝ်း ဝႃႈပဵၼ်လီၼႆ ဢမ်ႇလႆႈလူးၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈၼႆႉ ပဵၼ်ၸဝ်ႈၼႃႈတီႈတၢင်းၼႂ်း ပဵၼ်ၸဝ်ႈၼႃႈတီႈၼႂ်းႁိူၼ်းၼႂ်းယေးဢႃႈ။ ပေႃးမီးၸႂ်ႉလၢင်ႉဝၢၼ်ႇၼႆ လၢၼ်ႉၵၼ်ႇၼႃႇ၊ ပေႃးမီးၸႂ်ႉပတ်းႁိူၼ်းၵေႃႈ လၢၼ်ႉၵၼ်ႇၼႃႇ။ ၶႃႈၼႆႉ ပဵၼ်ၸဝ်ႈၼႃႈတီႈၼႂ်းႁိူၼ်းၼႂ်းယေးၶႃႈၼႃႇ၊ ဢမ်ႇၸႂ်ႈၸဝ်ႈၼႃႈတီႈတၢင်းၼႂ်း။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈမႃးပၼ်ႁႅင်းႁဝ်းၶႃႈၼေႃႈ။ ယဝ်ႉၵေႃႈ တေဢွၼ်ၵႂႃႇထၢႆႇဝတ်း CI ယဝ်ႉၵေႃႈ ၸိူဝ်းလႂ် ၽႂ်ၶႂ်ႈတေႃႇဝတ်းတေႃႇဝႆႉၼႆၼေႃႈ ႁဝ်းၶႃႈတိုၵ်ႉႁပ်ႉဢေႃႈ။ ယဝ်ႉၵေႃႈ ပေႃးမီးၼၢႆးၸၢင်ႈမႃးၼႆ ၼႂ်းလိူၼ်ထီႉ 3 ၼႆႉ မွၵ်ႈဝၼ်းထီႉ 5 ၼႆႉ ႁဝ်းၶႃႈဢမ်ႇႁပ်ႉဢဝ်ၼေႃႈ။ ပေႃးဝႃႈ မႃးၶဝ်ႈတၢင်းပေႃးရိသတ်းႁဝ်းႁိုဝ် ယဝ်ႉၵေႃႈ လုၵ်ႈၶႃႉၵဝ်ႇႁဝ်းၼႆႉ ႁဝ်းတေႁပ်ႉဢေႃႈၶႃႈၼေႃႈ။ ပေႃးဝႃႈမီးၼၢႆးၸၢင်ႈမႃး ပေႃးဝႃႈၼၢႆးၸၢင်ႈတူင်ႇၼႆ လႆႈႁပ်ႉဢေႃႈ။ ပေႃးဝႃႈၼၢႆးၸၢင်ႈဢမ်ႇတူင်ႇႁေ တေၶိုၼ်းၸႅင်ႈၶဝ်ႈၼႂ်းၼၢႆးၸၢင်ႈမႂ်ႇၼႆ ႁဝ်းၶႃႈဢမ်ႇႁပ်ႉဢဝ်ၶႃႈ။ ႁပ်ႉထိုင်ဝၼ်းထီႉ 5 ၵူၺ်းၶႃႈၼေႃႈ။ ပေႃးဝႃႈမီးၼၢႆးၸၢင်ႈမႃး ထိုင်ဝၼ်းထီႉ 13 14 ယဝ်ႉၵေႃႈ တိုၵ်ႉယူႇၼႂ်းၼၢႆးၸၢင်ႈ ၼၢႆးၸၢင်ႈတူင်ႇၼႆ ၼၼ်ႉတႄႉႁပ်ႉယူႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။